ၸူဝ်ႈလိူၼ်ၼႆႉ ၵူၼ်းလုၵ်ႈဝၼ်းသုၵ်း ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ် ၶိင်ႇၼႆႉ ႁူႉသိုၵ်းဝႃႈ ႁဵတ်းဢီႈသင်ၵေႃႈ လူမ်တူဝ် လႄႈ တီႈလမ်ႇလွင်ႈ မီးတိုဝ်ႉတၢင်းမႂ်ႇမႂ်ႇ တိုၵ်ႉတေၶဝ်ႈမႃးႁႃ။ သူလူဝ်ႇႁၢင်ႈႁႅၼ်းတူဝ်ႁႂ်ႈၽွမ်ႉ။ လၢတ်ႈလႆႈၵမ်းလဵဝ်ဝႃႈ ၼႃႈၵၢၼ်ဢၼ်တေၶဝ်ႈမႃး မၼ်းၼၵ်းလႄႈ ယႂ်ႇထူၼ်ႈ။ တွၼ်ႈၵၢၼ်ငိုၼ်း ပၼ်ႇတူင်ႇလၢႆးမိုဝ်းလႆႈလူမ်လီယူႇ။ မီးတႃလႆႈႁၢင်ႈၶႂ်ႈလီ လႄႈ တီႈလမ်ႇလွင်ႈ ၶိင်ႇၼႆႉ တႄႇႁဵတ်းၼႃႈၵၢၼ်ၵေႃႈလႆႈ။ တွၼ်ႈပၢႆးယူႇလီၶႃႈ ႁႂ်ႈၾၢင်ႉၼႂ်းလွင်ႈၶွင်ၽေးၵိုင်ႉၵၢင်ႉ လဵၵ်ႉလဵၵ်ႉၼွႆႉၼွႆႉ။ တွၼ်ႈတၢင်းႁၵ်ႉ ၵူၼ်းမီးၵူႈ ၶိင်ႇၼႆႉ လၢတ်ႈလႆႈၵမ်းလဵဝ်ဝႃႈ ၸၢင်ႈတေၵႆႉၽိတ်းမေႃးၵၼ်။ တီႈလႆႈၽိတ်းထဵင်ၵၼ်ၼႆႉ ၵွပ်ႈပိူၼ်ႈသေႃႇသူၼ်းပဝ်ႇႁူ။ ၵူၼ်းလွတ်ႈလႅဝ်း မီးတိုဝ်ႉတၢင်းထူပ်းၺႃးၵူၼ်းတီႈ မီးဢႃႇယုဢသၢၵ်ႈလဵၵ်ႉသေႁဝ်း။ တွၼ်ႈသီၵမ်ႉၵျူဝ်ႇ သီၶွင်ႇ သီၶဵဝ် သွင်သီၼႆႉ ၵႆႉၵႆႉသႂ်ႇ ၼႂ်းလုၵ်ႈလိူၼ်ၼႆႉၼႆၵေႃႈ တေပဵၼ်ၽွၼ်းလီတွၼ်ႈတႃႇသူၸဝ်ႈတႄႉတႄႉ။ တွၼ်ႈၵၢၼ်ၵမ်ႉၵျူဝ်ႇ ထုၵ်ႇလီလႆႈမီးဢၢင်ႈၸၢတ်ႈၶျၢမ်းသႃႇ ၸပ်းတူဝ်ၸပ်းၶိင်း ၸွႆႈၵမ်ႉၵျူဝ်ႇၵေႃႈ ၶႅမ်ႉတႄႉတႄႉ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 7 လုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ၼိတ်ႉၼိုင်ႈ ၵေႃႈတေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈသင် ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၶႃႈဢေႃႈ။ ငဝ်းတူင်ႉတွၼ်ႈတႃႇၵူၼ်းၵိူတ်ႇ 7 လုၵ်ႈဝၼ်း ၵူႈလိူၼ်လိူၼ်ၼႆႉ ၶႃႈဢႃႇၸၢၼ်လႆႈလူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းဝႆႉပၼ်ၸႄႈမူတ်းတင်း 7 လုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ်လႆႈတူၺ်း ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။